မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ထူပ်းၵၼ်ၼႂ်းဝၼ်းထီႉ 31 လိူၼ်ထူၼ်ႈ 5 ပီၶရိတ်ႉ 2021 ၶႃႈ။ မႃးဢပ်ႉတဵတ်ႉ ငဝ်းလၢႆးၶၢဝ်ႇသၢၼ်ဝၢၼ်ႈမိူင်း ပဵၼ်ပွၵ်ႈၵမ်းသွင် တၢင်းၶွင်ႉယူႇထုပ်ႉ ထႅင်ႈၵမ်းၼိုင်ႈ ၵူၼ်းဝႃႈ ပီႈၼွင်ႉၶႃႈ တေပႂ်ႉပၼ်ႁႅင်း ရၢႆးၵၢၼ် မိူဝ်ႈၼႆႉ တေမႃးတွင်ႈတၵ်ႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၼႆႉ သႅင်ႇၵပ်းလူၺ်ႈလွင်ႈ လၢၵ်ႈၼၢၵ်ႈၵွင်ႈၵၢင်ႇ ၸုမ်းမၢၼ်ႈ တေႃႇသူႈလႄႈ တိုၵ်းတေႃး မၢၼ်ႈယၢၼ်ႇၵုင်ႇၶဝ် မိူၼ်ၼင်ႇယၢင်းၼႆႉ သႅၼ်ဝႆးမိူင်းလႆႈ ဢဝ်ဝီႇတီႇဢူဝ်ႇ သေလႄႈ ၽူတ်ႉတၢင်ႇဝႆႉပၼ် ၼႂ်းဢွၼ်ႇလၢႆး ၾဵတ်ႉပုၵ်ႉ ပဵၼ်တီႈယဝ်ႉယႃႇ ၶႄႇၶႃႇလီငၢမ်းဝႃႈ ယၢင်း ဢၼ်တေႃႇသူႈလႄႈ တိုၵ်းတေႃး မၢၼ်ႈမႃး ပီယၢဝ်းၶၢဝ်းႁိုင် ထိုင်မႃးဝၼ်းမိူဝ်ႈၼႆႉ ၶဝ်ၸႂ်ႉလၢၵ်ႈၼၢၵ်ႈသႅၼ်းလႂ် ၶဝ်ၸႂ်ႉၵွင်ႈ ဢၼ်လႂ်လၢႆလၢႆဢေႇ ယဝ်ႉၵေႃႈ သိုဝ်ႉမႃးမိူင်းလႂ်ၼႆႉ ပီႈၼွင်ႉႁဝ်း ၵႂႃႇတူၺ်းၵၼ်။ ယၢင်းၸႂ်ႉၵွင်ႈသၼၢႆႇပႃႇ သိုဝ်ႉမႃးတီႈဢမေႇရိၵၼ်ႇ။ ၵွင်ႈသၼၢႆႇပႃႇသေဢမ်ႇၵႃး မိူဝ်ႈလဵဝ်ၼႆႉ ယင်းမီးလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၶိုတ်းၵၢပ်ႈၶိုတ်းပၢၼ်ပႃး လီဢၢမ်းဝႆႉဝႃႈ ယင်းၵႂႃႇၵပ်းသိုပ်ႇလႄႈ တိတ်းတေႃႇလႆႈၸိူင်ႉႁိုဝ် ပဵၼ်ၵွင်ႈၸၼ်ႉသုင် ၵွင်ႈႁႅင်း ယိုဝ်းလွႆတေႃႇလွႆၵေႃႈလႆႈဝႃႈ။ ထႆးလၢတ်ႈဝႃႈ ၵီႇလူဝ်ႇၵိုင်ႇ ၵီႇလူဝ်ႇၵိုင်ႇၼႆႉၵေႃႈ လၵ်းပၢႆယဝ်ႉ။ မၼ်းယိုဝ်းၵႂႃႇလႆႈၵႆမွၵ်ႈၵႃႈၼၼ်ႉႁႃႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ။ ဢၼ်ၼႆႉၵေႃႈ တေလႆႈဝႃႈ ၵွင်ႈတႃႇတေပႂ်ႉယိုဝ်း ၽူႈၶဵၼ်ၼႆႉ သိုဝ်ႉမႃးတီႈဢမေႇရိၵၼ်ႇ။ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈတေလႆႈႁၼ် ဢမေႇရိၵၼ်ႇၶဝ် ဢဝ်ၵႂႃႇၸႂ်ႉၼႂ်းဢႃႇၾၵႃႇၼိသထၢၼ်ႇႁႃႉ ဢဝ်ၵႂႃႇယိုဝ်း ဢႄႇလ်ၵေႃႇဢီႇတႃႇ ယဝ်ႉၵေႃႈ ဢၢႆႇသိတ်ႉ ဢၼ်ပဵၼ်ၽူႈၵေႃႇၵၢၼ်ႁၢႆႉၼႆႉ သိုၵ်းဢမေႇရိၵၼ်ႇ မိုဝ်းမႅၼ်ႈၼၼ်ႉ လႆႈၵႂႃႇပႅပ်ႉၵႂႃႇငွႆးသေလႄႈ မၢင်လွႆတေႃႇလွႆၸိူဝ်းၼႆႉ ႁဵတ်းႁႂ်ႈ ၵုမ်ႇၵေႃႇၵၢၼ်ႁၢႆႉ ဢႄႇလ်ၵေႃႇဢီႇတႃႇ ယဝ်ႉၵေႃႈ ဢၢႆႇသိတ်ႉ လႆႈလူႉႁၢႆတၢႆ တင်းၼမ်လႄႈတင်းလၢႆၼႆႉ ၸိူဝ်းၼႆႉ ဝႃႈလႃႈ ပီႈၼွင်ႉၶႃႈၵေႃႈ တေႁူႉလႄႈႁၼ် တေတူၺ်းၵၼ်ယူႇဝႃႈ ၶၢဝ်ႇၼွၵ်ႈမိူင်း မိူဝ်ႈလဵဝ် ၵွင်ႈဢၼ်ယိုဝ်းလွႆတေႃႇလွႆ ယိုဝ်းၽူႈၶဵၼ်ယဝ်ႉၵွႆၼႆႉ တူၵ်းမႃးမီးယူႇဝႆႉၼႂ်းမိုဝ်းယၢင်း ၶဝ်ၵွင်ႉၵၢႆႇလႆႈသိုဝ်ႉၵၼ်လႆႈ လၢႆးလႂ်ၸိူင်ႉႁိုဝ်ဢေႃႈ။ ဢမေႇရိၵၼ်ႇ ယူႇထႅင်ႈတီႈၼိုင်ႈ ယူႇတီႈၵႆ ႁဵတ်းသင်လႄႈ ၵွင်ႈသႅၼ်းၸိူဝ်းၼႆႉ ႁွတ်ႈမႃးထိုင်လႆႈၼႃႇ။ ယၢင်းၼႆႉ ပဵၼ်ၶရိတ်ႉယၢၼ်ႇ ဢၼ်ႁဝ်းၶႃႈႁွင်ႉဝႃႈ သႃႇသၼႃႇၶရိတ်ႉ။ ယၢင်းၼႆႉ ၶဝ်ယုမ်ႇယမ်ၼပ်ႉထိုဝ် ၽြႃးၸဝ်ႈယေႇသုၼႆႉ မိူၼ်ၼင်ႇ ဢင်းၵိတ်ႉၶဝ် ဢမေႇရိၵၼ်ႇၶဝ် ၵွပ်ႈၼၼ်လႄႈ ၸင်ႇလႆႈၸွႆႈထႅမ် ၵမ်ႉထႅမ် ယဝ်ႉၵေႃႈ ပၼ်ႁႅင်းမႃးတီႈၼႆႈၵေႃႈလႆႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ။ ဢၼ်ၼႆႉႁႃႉ ပေႃးဝႃႈယုမ်ႇယမ်ၵိူဝ်းယမ် သႃႇသၼႃႇဢၼ်လဵဝ်ၵၼ်ၼႆႉ မၼ်းၵေႃႈဢုပ်ႇၵၼ်ငၢႆႈ ၵွင်ႉၵၢႆႇၵၼ်ငၢႆႈ။ ယၢင်းၵေႃႈ ၵတ်ႉၶႅၼ်ႇလုၵ်ႉလႅတ်ႇၽႃႇသႃႇဢင်းၵိတ်ႉသေဢမ်ႇၵႃး ယၢင်းၵေႃႈမီးငိုၼ်းပႃးၼႆႉ ဢမေႇရိၵၼ်ႇၵေႃႈ ၸၢင်ႈၸွႆႈထႅမ်လႄႈ ၵမ်ႉထႅမ်ၶဝ်ႈမႃး။ ၵွင်ႈဢၼ်ယၢင်းၸႂ်ႉ တင်းၼမ်လႄႈတင်းလၢႆ ဝၼ်းမိူဝ်ႈၼႆႉၼႆႉ ပေႃးႁဝ်းၶႃႈတူၺ်း ၵေႃႈလႆႈပဵၼ်ၵွင်ႈဢမေႇရိၵၼ်ႇ။ ဝီႇတီႇဢူဝ်ႇဢၼ်ၼၼ်ႉၼႆႉ တေသၢင်ႈလၢင်းၵႂႃႇ ပဵၼ်ဢၼ်ပဵၼ်ဢၼ်။ ဢမေႇရိၵၼ်ႇ ယၢမ်ႈၸႂ်ႉတီႈလႂ် ယၢမ်ႈတိုၵ်းတီႈလႂ် မိူင်းလႂ် ယဝ်ႉၵေႃႈ ယၢမ်ႈ ယၢင်းဢဝ်မႃးၸႂ်ႉတိုဝ်းယူႇ ဝၼ်းမိူဝ်ႈၼႆႉ ပဵၼ်သႅၼ်းလႂ်ဢေႃႈၼႆႉ ဢၼ်ၵူႈၵေႃႉတေပႆႇယၢမ်ႈႁၼ်ၵၼ်ၼႆႉၵေႃႈ တေပဵၼ်မၢၵ်ႇ M79 ဢေႃႇတူဝ်ႇ ၵႂႃႇတူၺ်းၵၼ်ႁႃႉ။ ၵႃႈၶၼ်မၼ်းၼႆႉၼႆႉ သႅၼ်ပၢႆးမိူင်း လႆႈၸွပ်ႇထၢမ်တူၺ်း 3 လၢၼ်ႉ 3 လၢၼ်ႉငိုၼ်းထႆးၼႃႇ ၼိုင်ႈဝုၵ်ႉၵူၺ်းႁႃႉ။ ဢၼ်ဢေႃႇတူဝ်ႇမၼ်းၼၼ်ႉ 3 လၢၼ်ႉငိုၼ်းထႆး။ ၵႃႈပူၼ်ႉမႃး ႁဝ်းႁႃးတေလႆႈႁၼ်ၼႃႇဝႃႈ ၸုမ်းယိပ်းၵွင်ႈၵၢင်ႇ ၸုမ်းလႂ်ၽႂ်သိမ်ႇဝႃႈ ပေႃးယိုဝ်းလႆႈတေႃႇသူႈၵၼ်ၼႆႉ မၢၵ်ႇႁူဝ်လိူင် မၢၵ်ႇၶႆႇၵႆႇ M79 ဢၼ်ႁဝ်းၶႃႈႁွင်ႉၵၼ်ၼႆႉ ပိူၼ်ႈတေႁၵ်းသႂ်ႇ ယဝ်ႉၵေႃႈ ၵၢႆႇဝႃႇ ယဝ်ႉၵေႃႈ ယိုဝ်းဢွၵ်ႇၵႂႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈမီးဢေႃႇတူဝ်ႇမၼ်းၼေႃႈ၊ မၼ်းသမ်ႉၶႂ်ႈၵႃႈဝႆႉ 3 လၢၼ်ႉငိုၼ်းထႆးၼႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ယၢင်းမီးယဝ်ႉ ယၢင်းလႆႈၸႂ်ႉ ၵေႃႈတေလႆႈဝႃႈ ၶိုတ်းၵၢပ်ႈၶိုတ်းပၢၼ် ပီႈၼွင်ႉတႆး ၽႅၼ်ႇၼႆႉယဝ်ႉၶႃႈ။ ဢၼ်ႁဝ်းၶႃႈယၢမ်ႈႁၼ်မႃးၼႆႉ ဢၼ်ယၢမ်ႈၺႃးယဝ်ႉၵေႃႈ ၵႆႉႁၼ် မိူဝ်ႈဢွၼ်တၢင်းၼႆႉ ၸိူင်ႉႁိုဝ်လႃႇၼႆ ပေႃးပဵၼ်ဝၼ်းလဵၵ်ႉ ထႆးၶဝ်တေဢဝ်မႃးပျႃးၼႄလုၵ်ႈဢွၼ်ႇ ဢၼ်ၼႆႉၼႃႇ ဝၼ်းလဵၵ်ႉၼႆႉ ပိူၼ်ႈႁွင်ႉဝႃႈ ဢေႃႇတေႃႇ M79 ဢၼ်ႁဝ်းၶႃႈႁွင်ႉဝႃႈ မၢၵ်ႇၶႆႇၵႆႇ ဢဝ်မႃးပျႃးၼႄလုၵ်ႈဢွၼ်ႇၼႆႉ လုၵ်ႈဢွၼ်ႇတႄႉ တေယၢမ်ႈႁၼ်ၼႆႉ။ ၵူၺ်းၵႃႈ ၵူၼ်းလူင်တႆးႁဝ်းၶႃႈ ၵမ်ႈပႃႈၼမ် ပႆႇႁၼ်ၵေႃႈပဵၼ်လႆႈ ႁၼ်ၵေႃႈတေမီးမိူၼ်ၵၼ်ၼႆႉ။ ဢၼ်ၼႆႉၵေႃႈ မႃးသပ်းလႅင်း ယဝ်ႉၵေႃႈ မႃးသၢင်ႈလၢင်း ၼႄပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆဝႃႈ ၼႂ်းတပ်ႉသိုၵ်းထႆးၼႆႉ ပိူၼ်ႈၸႂ်ႉယဝ်ႉ ပိူၼ်ႈမီးယဝ်ႉ မၢၵ်ႇ M79 ဢေႃႇတေႃႇ 3 လၢၼ်ႉ ယၢင်းၵေႃႈၸႂ်ႉလႆႈယဝ်ႉ။ ၵူၺ်းၵႃႈ ၼႂ်းတႆးလူး ၸွင်ႇပေႃးမီးၸုမ်းလႂ်ၸႂ်ႉႁႃႉၼႆ ပႆႇႁၼ်။ ၵွပ်ႈၼၼ်လႄႈ ဢၼ်ပိူၼ်ႈမီး ပိူၼ်ႈၵေႃႈတေဢမ်ႇလၢတ်ႈၼႄႁဝ်း။ ၵူၺ်းၵႃႈ ဢၼ်ႁဝ်းႁၼ်ပိူၼ်ႈၸႂ်ႉယူႇၼၼ်ႉ မိူၼ်ၼင်ႇသိုၵ်းယၢင်းႁႃႉ သိုၵ်းထႆးႁႃႉ ၸႂ်ႉမၢၵ်ႇ M79 ဢေႃႇတေႃႇ ပီႈၼွင်ႉၶဝ်ဝူၼ်ႉၼႆ ၵွင်ႈၸၢၵ်ႈဢေႃႇတေႃႇၼႆႉ ၵူႈၵေႃႉၵေႃႈတေႁၼ် မိူၼ်ၼင်ႇ 54 ၸႃႉၵႂႃႇၸိူဝ်းၼႆႉ မၢၵ်ႇႁူဝ်လိူင် M79 ၼႆႉ ၼႂ်းတပ်ႉသိုၵ်းထႆးၸႂ်ႉ ၼႃႇ ပျႃးၼႄလုၵ်ႈဢွၼ်ႇ ၼႂ်းဝၼ်းလဵၵ်ႉ ၵူၺ်း ယၢင်းၼႆႉ ယုၵ်ႉဢဝ်ၸၼ်ႉမၼ်းသုင်ၶိုၼ်ႈ ယဝ်ႉၵေႃႈ မီးၸႂ်ႉမိူၼ်ၵၼ်။ ၵွပ်ႈၼၼ် ဢၼ်မီးသတဵတ်ႉ ဢၼ်မီးၸိုင်ႈမိူင်းယူႇၼၼ်ႉ မိူၼ်ၼင်ႇယၢင်း တေလႆႈဝႃႈ ပဵၼ်မုၵ်ႉမူႇၸုမ်းတီႈၶိုတ်းၵၢပ်ႈ ႁႅင်းၵွင်ႈၵေႃႈလီ ႁႅင်းငိုၼ်းၵေႃႈၵႅမ်ႉ ႁႅင်းၸႂ်ၵေႃႈၵႄႇ ႁတ်းႁၢၼ်ၵေႃႈတဵမ်တီႈၼႆႉ ဢၼ်ၼႆႉၶိုဝ်းယၢင်း။ ယၢင်းမီးၽူႈၶဵၼ်ပဵၼ်မၢၼ်ႈ ယၢင်းမီးဝၢၼ်ႈမီးမိူင်း ၵေႃႈမီးၽႅၼ်ႇလိၼ် ဢမ်ႇလႆႈၵႂႃႇယွၼ်းၵႂႃႇၸႅၵ်ႇၵႂႃႇထႅၵ်ႇဢဝ်ၸုမ်းလႂ်လႄႈ တီႈၽႂ်။ ၵွပ်ႈၼၼ် တေလႆႈဝႃႈပဵၼ်ႁႅင်းၸႂ်တႃႇၸိူဝ်းဢၼ်ႁဝ်းႁႃးလုၵ်ႉၽိုၼ်ႉမိူၼ်ၵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၵွင်ႈသႅၼ်းလႂ်လၢႆလၢႆ ယဝ်ႉၵေႃႈ M79 ဢေႃႇတေႃႇၸိူင်ႉႁိုဝ် ၵွင်ႈသၼၢႆႇပႃႇ ယိုဝ်းလွႆတေႃႇလွႆ သမ်ႉပဵၼ်ဝႆႉလၢႆးလႂ်ၼႆႉ ဢၼ်ၼႆႉ ႁႂ်ႈၵူႈၵေႃႉၵႂႃႇတူၺ်းၼႂ်းဢွၼ်ႇလၢႆး ၾဵတ်ႉသ်ပုၵ်ႉ ၶွင်သႅၼ်ဝႆးမိူင်း တႅၵ်ႈၼိူင်းၼႄဝႆႉ ယဝ်ႉၵေႃႈ ၽူတ်ႉသ်တၢင်ႇ ႁႂ်ႈၵူႈၵေႃႉတဵၵ်းၶဝ်ႈၵႂႃႇတူၺ်း ၵႂႃႇပၼ်ႁႅင်းၵၼ်။ ယၢင်းၼႆႉ ၸၼ်ႉမၼ်းသုင်မွၵ်ႈၵႃႈႁိုဝ် ႁဵတ်းသင်လႄႈ တေႃႇသူႈသိုၵ်းမၢၼ်ႈယဝ်ႉ ဢွင်ႇပေႉလၢႆလၢႆတီႈလၢႆလၢႆတၢင်း ပွင်ႇဝႃႈ လၢၵ်ႈၼၢၵ်ႈၶိုတ်းၵၢပ်ႈၶိုတ်းပၢၼ် ဢၼ်ၼႆႉ ၵမ်းၼႆႉ ႁဝ်းၶႃႈမႃးငွႆး ဢမ်ႇၼၼ်ၵေႃႈ မႃးၶျွင်း ဢမ်ႇၼၼ်ၵေႃႈ မႃးသွင်ႇတူၺ်းတင်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ဢိတ်းဢွၼ်ႇဢွတ်း ပွတ်းဢွၼ်ႇတွၼ်ႈၼိုင်ႈမိူၼ်ၵၼ်ၼႆႉ ပေႃးဝႃႈ လၢၵ်ႈၼၢၵ်ႈၵွင်ႈၵၢင်ႇၼႆႉ မၢင်မိူင်းၵေႃႈ ဝႆႉပဵၼ်လွင်ႈလပ်ႉ၊ မၢင်မိူင်းၵေႃႈ မီးသင်ဢွၵ်ႇမႃးပျႃး ဢွၵ်ႇမႃးထူဝ်း ဢွၵ်ႇမႃးၼူဝ်းၼႄပိူၼ်ႈ မိူၼ်ၼင်ႇၵူႈၵေႃႉႁူႉလႄႈႁၼ်ၼႆႉ။ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး လၢႆပီပူၼ်ႉမႃး မိူဝ်ႈဝၼ်းထီႉ 16 17 18 3 ဝၼ်း လိူၼ်ထူၼ်ႈ 4 ပီၶရိတ်ႉ 2005 ပီႈၼွင်ႉဝႃႉ 171 လႆႈၶိုၼ်ႈလေႃႇတိုၵ်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵေႃႈလႆႈပဵၼ်တီႈလွႆတႆးလႅင်းၼႆႉ ပွင်ႇဝႃႈ မိူဝ်ႈၼၼ်ႉထိုင်မိူဝ်ႈၼႆႉၼႆႉ 15 ထိုင် 16 ပီယဝ်ႉ မၼ်းၵေႃႈႁိုင်ၼႃႇ။ RCSS မႃးယူႇတီႈလွႆတႆးလႅင်းၵေႃႈ ႁဝ်းဝႃႈမွၵ်ႈ 5 ထိုင် 6 ပီၵႃႈ မႃးတင်ႈဝႆႉ။ ၵူၺ်းၵႃႈ မိူဝ်ႈၼၼ်ႉၼႆႉၼႆႉ RCSS ၵဵပ်းႁွမ်တွမ်ၸူႉသေလႄႈ ၸဵၼ်ႇတူဝ်တေႃႇသူႈတိုၵ်းတေႃးၶိုၼ်ႈမႃး ၵေႃႈမီးဢဵၼ်မီးႁႅင်း။ ၵူၺ်းၵႃႈ ပေႃးတႅၵ်ႈၼိူင်းၵၼ် ႁႅင်းၵွင်ႈႁႅင်းၵၢင်ႇ မိူဝ်ႈၼၼ်ႉ တင်းပီႈၼွင်ႉဝႃႉၼႆႉ ၵႂႃႇၵၼ်ၼမ်ၼႃႇ။ ဝႃႉဢဝ်မၢၵ်ႇလူင်သေလႄႈ ပွႆႇသႂ်ႇလွႆၵွင်းၶႃးၼႆႉ ယိုဝ်းၶိုၼ်ႈမႃးၼႆႉ တေလႆႈဝႃႈ ထီႇထီႇ ယဝ်ႉၵေႃႈ တၢမ်းတၢမ်း ယိုဝ်းပဵၼ်ၶၵ်ႉပဵၼ်တွၼ် ယဝ်ႉၵေႃႈ ယိုဝ်းၶၢမ်ႈၶိုၼ်ႈမႃး။ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး မိူဝ်ႈၼၼ်ႉ မၢၵ်ႇဢၼ်တႃႇတေပွႆႇ 81 ႁႃႉ မၢၵ်ႇယႂ်ႇမၢၵ်ႇလူင်သေလႄႈ တွတ်ႇသႂ်ႇၵၼ်ၼႆၼႆႉ တႃႇတေတွပ်ႇတူဝ်ႈပီႈၼွင်ႉဝႃႉလႆႈ ဢၼ်ဝႃႈၼၼ်ႉ ပေႃးႁဝ်းၶႃႈတူၺ်း ႁႅင်းမိူဝ်ႈ 16 ပီပူၼ်ႉမႃးၵႃႈ ၼႂ်းပၢင်တိုၵ်းၼၼ်ႉ တီႈဝႃႉႁႅၼ်းသိုၵ်းသေလႄႈမၢင်ၼၼ်ႉ ဢမ်ႇငၢမ်ႇဝႃႉလႆႈ လွင်ႈလၢၵ်ႈၼၢၵ်ႈ ဢဝ်ဝႃႈလႆႈပဵၼ်ၵွင်ႈၸၢၵ်ႈ ဢဝ်ဝႃႈလႆႈပဵၼ်မၢၵ်ႇ 81 ဢဝ်ဝႃႈလႆႈပဵၼ်ၵွင်ႈလဵၵ်ႉၵွင်ႈယႂ်ႇ ပေႃးမႃးတႅၵ်ႈၼိူင်းမိူဝ်ႈ 16 ပီၼႆႉ ဝႃႉၼႆႉ တေလႆႈဝႃႈ ၼိုင်ႈၵေႃႈ ၸႂ်ႁတ်းႁၢၼ်၊ သွင်ၵေႃႈ လၢၵ်ႈၼၢၵ်ႈၵွင်ႈၵၢင်ႇ ၶိုတ်းၵၢပ်ႈၶိုတ်းပၢၼ်။ ယွၼ်ႉသင်လႃႇၼႆ ၶုၼ်သႃႇၵုၼ်ႇပင်းၵႂႃႇ ၶဝ်ၵေႃႈဢမ်ႇမီးတီႈယိုဝ်း ၵဵပ်းႁွမ်တွမ်ၸူႉ လၢၵ်ႈၼၢၵ်ႈၵွင်ႈၵၢင်ႇ သိုဝ်ႉမႃးသီႇႁူးႁႃႈတၢင်း ဢဝ်မႃးယိုဝ်း တႃႇတေႁုပ်ႈသိမ်းလွႆတႆးလႅင်းၼႆႉ မိူၼ်ၼင်ႇဝႃႈ မၼ်းမိူၼ်ၼင်ႇဝႃႈ ပေႃးဝႃႈတေႁဵတ်းသင်ၼႆ မၼ်းၵေႃႈတေလႆႈလူင်းတိုၼ်း တေလႆႈလူင်းငိုၼ်းတင်းၼမ်တင်းလၢႆသေလႄႈ ႁမ်ႉ ပီႈၼွင်ႉဝႃႉၵေႃႈယိုဝ်း မၢင်ႁမ်ႉၵၼ် တေလႆႈဝႃႈႁၢဝ်ႈႁႅင်းဝႆႉ။ ပေႃးတႅၵ်ႈၼိူင်းမိူဝ်ႈၼၼ်ႉ ႁဝ်းၶႃႈတေလႆႈႁၼ်ဝႃႈ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉ ဢမ်ႇပဵင်းဝႃႉလႆႈ လၢၵ်ႈၼၢၵ်ႈပႆႇၶိုတ်းဝႃႉလႆႈ။ ဝႃႉၼႆႉ မၼ်းလီၸိူင်ႉႁိုဝ်လႃႇၼႆ ၶဝ်ၼႆႉ ၶဝ်ဢမ်ႇဢဝ်ပၢႆးမၢၵ်ႈမီးၸဝ်ႈၵဝ်ႇပဵၼ်ယႂ်ႇ၊ ဢမ်ႇဢဝ်ၼႃႈႁိူၼ်းၸဝ်ႈၵဝ်ႇပဵၼ်ယႂ်ႇ၊ ဢမ်ႇဢဝ်လူတ်ႉဢဝ်ၵႃးၸဝ်ႈၵဝ်ႇပဵၼ်ယႂ်ႇ။ ၶဝ်ဢဝ်မုၵ်ႉဢဝ်မူႇဢဝ်ၸုမ်း ယဝ်ႉၵေႃႈ ဢဝ်ၶိူဝ်းၶဝ်ပဵၼ်ယႂ်ႇ။ လႆႈငိုၼ်းမႃးၵေႃႈ သိုဝ်ႉၵွင်ႈသိုဝ်ႉၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ႁၢင်ႈႁႅၼ်းဝႆႉ။ ၽူႈၶဵၼ်ဝၼ်းတၢင်းၼႃႈၼႆႉ တေပဵၼ်မၢၼ်ႈႁႃႉပဵၼ်ၽႂ် ဝႃႈၵၼ်ထႅင်ႈၵမ်းၼိုင်ႈၼႆႉ ပိူၼ်ႈႁဵတ်းသင်ပိူၼ်ႈႁဵတ်းတႄႉ၊ ၵူၺ်းၵႃႈ တႆးႁဝ်းၵေႃႈႁဵတ်းတႄႉယူႇၼႃႇ။ ၼႆႉမႃးတႅၵ်ႈၼိူင်းၼႆႉ ပီႈၼွင်ႉၶဝ်ဝႃႈ ႁဵတ်းသင်လႄႈ ၶဝ်ၵဵပ်းႁွမ်တွမ်ၸူႉ လႆႈမီးႁႅင်းမွၵ်ႈၵႃႈၼၼ်ႉဢေႃႈ မိူဝ်ႈယိုဝ်းလွႆတႆးလႅင်း ပီ 2005 ၼၼ်ႉ။ ၵမ်းၼႆႉ တၢင်းၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၸႂ်ႉ 54 ၸိူဝ်းၼႆႉ ၸႂ်ႉၵွင်ႈၸၢၵ်ႈလဵၵ်ႉယႂ်ႇသေလႄႈ ယိုဝ်းသႂ်ႇ ၵႅတ်ႇၶႄႁႄႉၵင်ႈ တဵမ်တီႈတဵမ်ထူၼ်ႈမိူၼ်ၵၼ်။ ဢၼ် RCSS လွတ်ႈမႃးလႆႈၼၼ်ႉၼႆႉ ၼိုင်ႈၼႆႉ သႅၼ်ဝႆးမိူင်းၵေႃႈ ယုမ်ႇယမ်ဝႃႈ ပဵၼ်လွင်ႈႁတ်းႁၢၼ်ၼႃႇ။ သွင်မႃးၼႆႉ ၵွင်ႈၸၢၵ်ႈ 54 ၼႆႉ ပဵၼ်ဢဵၼ်ႁႅင်းဢႃႈ ဢၼ်ၼႆႉလေႃႇၵၼ် ယဝ်ႉၵေႃႈ ႁႅပ်ႇၵၼ်ၵႅမ်ဝႆႉ တၢပ်ႈၵၼ်ယူႇ 3-4 ဝၼ်းၼႆႉ လွႆတႆးလႅင်းယူႇတီႈသုင်ဝႆႉ။ ပီႈၼွင်ႉဝႃႉၼႆႉ ၵၢၼ်ႈၶိုၼ်ႈမႃးတၢင်းမႆႉလၼ်းသေလႄႈ လေႃႇတိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး လွႆၵွင်ႈၶႃးၸိူဝ်းၼႆႉၼႆႉ တၢင်ႇၽၢႆႇတၢင်ႇႁမ်ႉၵၼ် တၢင်ႇၽၢႆႇတၢင်ႇႁႅပ်ႇၵၼ် ဝႃႉၵေႃႈမီးလွင်ႈ လူႉယႂ်ႇသုမ်းလူင် ယွၼ်ႉပိူဝ်ႈဝႃႈ ပဵၼ်ၵူၼ်းၵၢၼ်ႈၶိုၼ်ႈယိုဝ်း။ ၵွပ်ႈၼၼ် 3 ဝၼ်း 4 ဝၼ်း ဢမ်ႇသိမ်းလႆႈၼႆၵေႃႈ ၸင်ႇလႆႈထွႆထွၼ်သေလႄႈ ပွၵ်ႈမိူဝ်းၶိုၼ်းၼႆႉ။ ဢၼ်ၼႆႉ ပိုၼ်းႁဝ်းႁႃးပီႈၼွင်ႉ တီႈလႆႈယိုဝ်းၵၼ်ၵႃႈ တႅၵ်ႈၼိူင်းၼႆႉ ပီႈၼွင်ႉၶဝ်ဝႃႈ ႁႅင်းမိူဝ်ႈၼၼ်ႉၼႆႉ ဢမ်ႇငၢမ်ႇဝႃႈ ၼႂ်းလွႆတႆးလႅင်းၼႆႉ မီးယူႇတီႈ 600 ၵေႃႉဢႃႈ ဢၼ်ပႂ်ႉငဝ်ႈၸိုင်ႈ ဢမ်ႇထၢင်ႇဢမ်ႇထိူမ်မိူၼ်ၵၼ်ဝႃႈ ဝႃႉတေမႃးယိုဝ်းၼႃႇ။ ၵႃႈလႆႈဢဝ်ၸႂ်ႁတ်းၸႂ်ႁၢၼ် ၵႃႈလႆႈဢဝ်ၵွင်ႈၵၢင်ႇ ဢၼ်မီးယူႇၸိူဝ်းၼၼ်ႉသေလႄႈ ၶႄႇ တိုၵ်းၵႂႃႇမၢင်ႇဢႃႈ။ ဝႃႉၵေႃႈႁမ်ႉတႄႉၼႃႇ လၢၵ်ႈၼၢၵ်ႈၵွင်ႈၵၢင်ႇသေ မႃးယိုဝ်းၼႆလႄႈ ၽူႈၵတ်ႉၶႅၼ်ႇတၢင်းၼွၵ်ႈၶဝ် လဵပ်ႈႁဵၼ်းဝႃႈ ဢၼ်ဝႃႉဢဝ် လၢၵ်ႈၼၢၵ်ႈၵွင်ႈၵၢင်ႇမႃးယိုဝ်း RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ပီ 2005 ၼၼ်ႉ ပေႃးၼပ်ႉသွၼ်ႇပဵၼ်ငိုၼ်းၵေႃႈ တေတူၵ်းယူႇမွၵ်ႈ 500 လၢၼ်ႉ။ ပွင်ႇဝႃႈ လၢႆဝၼ်းၵူၺ်းႁႃႉ ပေႃးတိုၵ်းၵၼ်ၼႆ ပဵၼ်ငိုၼ်းလၢႆလၢႆ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ဝႃႉၵေႃႈထွႆမိူဝ်းယဝ်ႉၵမ်းၼၼ်ႉ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၵႅတ်ႇၶႄငဝ်ႈၸိုင်ႈလႆႈ ၸႂ်ႉၵွင်ႈလဵၵ်ႉၵွင်ႈယႂ်ႇ ယႂ်ႇသုတ်းၵေႃႈ လႆႈပဵၼ်ၵွင်ႈၸၢၵ်ႈ 54။ တေလႆႈဝႃႈ ၼမ်ႉၵတ်ႉၶဝ်ယူႇ လွင်ႈႁတ်းႁၢၼ်ၶဝ်ယူႇ လွင်ႈၵျႃႉၶဝ်ယူႇ။ ပေႃးႁဝ်းတႅၵ်ႈဢဝ်မိူဝ်ႈပီ 2005 ထိုင်မႃးပီ 2021 ၼႆႉ 16 ပီ ပူၼ်ႉမႃးၼႆႉ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁႅင်းၼႆႉ ၸွင်ႇတေငၢမ်ႇဝႃႉလႆႈႁႆႈဢေႈၼႆ ပေႃးၶႃႈမႃးတူၺ်းၼႆႉ ၵူၺ်းၵႃႈ ဢမ်ႇၸႂ်ႈဝႃႈ လၢတ်ႈႁႂ်ႈယိုဝ်းၵၼ်ၼႃႇ ဢဝ်တႅၵ်ႈၼိူင်းၼႆႉၵႃႈ ၼႂ်းမိူင်းႁူမ်ႈတုမ် ဢၢႆႈၼုင်ႈၽႃႈတူင်ႇ ဢၼ်ဝႃႈၼၼ်ႉ သိုၵ်းဢၼ်မီးၼမ်တီႈသုတ်း ဝၼ်းမိူဝ်ႈၼႆႉၵေႃႈ တိုၵ်ႉပဵၼ်သိုၵ်းဝႃႉယူႇၼႆ။ ၼမ်ႇပၢတ်ႈ 2 ၼႆႉ တေပဵၼ် RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး၊ ၼမ်ႇပၢတ်ႈ 3 ၼႆႉ တေပဵၼ်ၶၢင်၊ ၼမ်ႇပၢတ်ႈ 4 ၼႆႉ သႅၼ်ဝႆးမိူင်းတူၺ်းၼႆႉ လႅပ်ႈတေပဵၼ် ယၢင်း ယဝ်ႉၵေႃႈ AA Arakan Army တေပဵၼ်ၶဝ်ၸိူဝ်းၼႆႉ။ ၵူၺ်းၵႃႈ ပေႃးမႃးတႅၵ်ႈၼိူင်းႁႅင်းၵူၼ်းၼႆဝႃႈ 30,000 ၵေႃႉ၊ 30,000 ၵေႃႉၼႆ ႁဝ်းၶႃႈလႆႈလၢတ်ႈလႆႈဝႃႈ ၼႄႈၼွၼ်း။ ဝႃႉၼၼ်ႉ မီးႁႅင်းၵူၼ်းသေဢမ်ႇၵႃးၼႆ ဝႃႉၼၼ်ႉ လၢၵ်ႈၼၢၵ်ႈၵွင်ႈၵၢင်ႇ ၵေႃႈလႆႈၼမ်မႃး တေၵျၢမ်းဝႆႉ။ ဢၼ်ပဵၼ်ပၢင်တိုၵ်းသိုၵ်းသိူဝ်ယူႇမိူင်းတႆးပွတ်းႁွင်ႇဝၼ်းမိူဝ်ႈၼႆႉ ၵူၼ်းဢွၼ်ႁူဝ် FPNCC ၸဵတ်းၸုမ်းပဵၼ်ၽႂ် ၵေႃႉလႂ်ၽႂ်ၵေႃႈႁူႉ ပဵၼ်ဝႃႉ။ ၵူၺ်းၵႃႈ ၸဵတ်းၸုမ်း တေႃႇၸုမ်းလဵဝ် ပေႃးမႃးတႅၵ်ႈႁႅင်းၵွင်ႈၵၼ်ၼႆၵေႃႈ တၢင်ႇၵၼ်ၵႅမ်ႈၼႃႇ။ ပေႃးဝႃႈမႃးၼိူင်းလူၺ်ႈႁႅင်းၵူၼ်းၼႆၵေႃႈ ပိူင်ႈၵၼ်ၵႅမ်ႈဝႆႉ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၵွင်ႈဢၼ်ဝႃႈၼၼ်ႉတႄႉ ဢမ်ႇဝႃႈလႆႈပဵၼ်ၶူဝ်းၶဵဝ်ဢႃႈ ၶဝ်ၵေႃႈမီးၶွင်ၶဝ်၊ ဢမ်ႇဝႃႈလႆႈပဵၼ်ၶူဝ်းလၢႆးႁႃႉ ၵျႃႉယူႇႁင်းၶဝ်ၼႆႉ။ ၵူၺ်းၵႃႈ ဢၼ်ၵျႃႉသေပိူၼ်ႈ မီးဢႃႇၼႃႇသေပိူၼ်ႈ လၢၵ်ႈၼၢၵ်ႈၶိုတ်းၵၢပ်ႈသေပိူၼ်ႈၼၼ်ႉတႄႉ ပဵၼ်ဝႃႉ။ သႅၼ်ပၢႆးမိူင်းၼႆႉ ယုမ်ႇယမ်ၸိူင်ႉၼၼ်။ ထိုင်မႃးဝၼ်းမိူဝ်ႈၼႆႉၼႆႉ ဝႃႉဢမ်ႇလႆႈဢဝ်တူဝ်ဢဝ်ႁူဝ်သေလႄႈ ၵႂႃႇတိုၵ်းၵႂႃႇယိုဝ်းၸုမ်းလႂ်ၽႂ်တႄႉတႄႉဝႃႈဝႃႈ။ ပၢႆးမၢၵ်ႈမီးၵေႃႈ တေလႆႈဝႃႈၶႅမ်ႉ၊ လၢၵ်ႈၼၢၵ်ႈၵွင်ႈၵၢင်ႇၵေႃႈ သိုဝ်ႉလႆႈလီ၊ ႁႅင်းၵူၼ်းၵေႃႈၼမ်ၼႆႉ။ RCSS ၼႆႉ ပေႃးႁႃယႂ်ႇႁႃယႂ်ႇမႃး ပိူၼ်ႈသူင်ႇၸုမ်းၼၼ်ႉၸုမ်းၼႆႉမႃးတွၼ်ပႅတ်ႈ၊ ၵမ်းဝႃႈမၢၼ်ႈမႃးတွႆႇဝႃႈ၊ ၵမ်းဝႃႈၸုမ်းမႁႃမိတ်ႉတၢင်းၼိူဝ်မႃးႁမ်ႈဝႃႈၼႆႉ ဢမ်ႇပၼ်မၼ်းယႂ်ႇၼၼ်ႉၼႃႇ လွင်ႈတႄႉမၼ်း။ ပေႃးႁႃႁႅင်းယႂ်ႇႁႅင်းယႂ်ႇတွၼ်ပႅတ်ႈၼႆႉ ပေႃးမီးႁႅင်းသိုၵ်းလၢႆမိုၼ်ႇလၢႆသႅၼ်ၼႃႇၼႆႉ မီးၵွင်ႈၵၢင်ႇမႃး မိုဝ်းၸိုၼ်းယၢမ်းတင်းၼမ်တင်းလၢႆၼႆႉ ပိူၼ်ႈမႆႈၸႂ်ၼႃႇ ယွၼ်ႉမၼ်းပဵၼ်ၸဝ်ႈၶွင်ၽႅၼ်ႇလိၼ်။ ၵွပ်ႈၸိူဝ်းၼႆႉ ပိူၼ်ႈတေတွၼ်တိၵ်းတိၵ်းဢႃႈ ဢမ်ႇပၼ်မၼ်းယႂ်ႇ။ ထၢမ်ဝႃႈ ဝၼ်းမိူဝ်ႈၼႆႉ ႁႅင်းမၼ်းၸွင်ႇယႂ်ႇႁႃႉ၊ ပေႃးတူၺ်းၵူၼ်းၼႆႉ ႁႅင်းယႂ်ႇ။ တေလႆႈဝႃႈ ႁႅင်းသိုၵ်းၼမ်တႄႉတႄႉ။ ၵူၺ်းၵႃႈ RCSS ၼၼ်ႉၼႆႉ ပေႃးယူႇတီႈသုၼ်ႇတူဝ် သႅၼ်ပၢႆးမိူင်းတူၺ်း လၢၵ်ႈၼၢၵ်ႈၼၼ်ႉ ပႆႇတၼ်းပိူၼ်ႈၼႃႇ။ မၢင်ၵေႃႉတေလၢတ်ႈဝႃႈ ႁဵတ်းသင်မႃးထတ်းသၢင်ၸိူင်ႉၼႆၼႆႉ ဢမ်ႇၸႂ်ႈဝႃႈ ထတ်းသၢင်ၸုမ်းလႂ်ၸုမ်းၼိုင်ႈ တင်းမူတ်းၵၼ် ယိပ်းၵွင်ႈၵၢင်ႇၸႃႉၵႂႃႇၸိူင်ႉၼႆ။ RCSS မီးႁႅင်းသိုၵ်းၼမ်ဢိူဝ်ႈ၊ မီးၼမ်ႉၵတ်ႉတၢင်းၶႅၼ်ႇဢိူဝ်ႈ သိုၵ်းမုတ်းၶဝ် ၽႅၼ်ၸတ်းထတ်းသိုၵ်းၶႅမ်ႉဢႃႈ၊ ၵူၺ်းၵႃႈ လၢၵ်ႈၼၢၵ်ႈပႆႇတၼ်းပိူၼ်ႈ။ သႅၼ်ပၢႆးမိူင်းႁတ်းလၢတ်ႈဢႃႈ။ မၢင်တီႈမၢင်လႂ်ၼႆႉ ႁဵတ်းသင်လႄႈ လႆႈငိူင်ႉလႆႈဝႄႈလႆႈထွႆလႃႇ ၸိူဝ်းၼႆႉၼႆႉ ထႅင်ႈၽၢႆႇထႅင်ႈတၢင်းၼိုင်ႈၵေႃႈ မၼ်းၵႆငဝ်ႈၸိုင်ႈၶႃႈၼႃႇ။ ပေႃးပိူၼ်ႈဢဝ်ႁႅင်းႁႂ်ႈမႃးတိုၵ်းငဝ်ႈၸိုင်ႈၼႆႉ ႁဝ်းယုမ်ႇယမ်ဝႃႈ တိုၼ်းတေဢမ်ႇပေႉ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး မႃးၵႃႈႁိုဝ်ၵွႆၵၼ်ၼႃႇ။ ယွၼ်ႉဝႃႈ လၢၵ်ႈၼၢၵ်ႈၵွင်ႈၵၢင်ႇ ယူႇတီႈလႂ်ႁဝ်းၵေႃႈႁူႉ။ ၵူၺ်းၵႃႈ ပေႃးမိူဝ်းယႂ်ႇ မိူဝ်းယိုဝ်းမိူဝ်းမၢင်ၵၼ်တၢင်းၼိူဝ်ၼႆႉ မၼ်းၵႆၼႃႇ။ ပိူၼ်ႈသႂ်ႇလူတ်ႉသႂ်ႇၵႃး ႁႃးသမ်ႉသႂ်ႇပိူဝ်ႉမိူဝ်းၼႆႉ ဢၼ်ၼႆႉ ႁႅင်းမၼ်းငၢမ်ႇၵၼ်တီႈၼႆႈၶႃႈ။ ဢၼ်ၼႆႉၵေႃႈ မႃးတႅၵ်ႈၼိုင်ႈ ၼႄပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ႁႂ်ႈႁူႉလႄႈႁၼ်ၼႆႉ ဢၼ်ယိပ်းၵွင်ႈၵၢင်ႇယူႇဝၼ်းမိူဝ်ႈၼႆႉ ႁႅင်းယႂ်ႇသုတ်း သိုၵ်းဢၼ်ဝႃႈၼၼ်ႉတႄႉ ပဵၼ်ဝႃႉယဝ်ႉ။ ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၵေႃႈ ပဵၼ်ဝႃႉယဝ်ႉ၊ ငိုၼ်းၵေႃႈ ပဵၼ်ဝႃႉယဝ်ႉ။ ယွၼ်ႉၶဝ်ႁႅင်းယႂ်ႇ ယွၼ်ႉၵၢၼ်ငိုၼ်းလီ လၢၵ်ႈၼၢၵ်ႈၼမ် ၶဝ်ၸင်ႇလႆႈၵမ်ၶေႃး FPNCC ၸဵတ်းၸုမ်းဝႆႉ။ သွင်မႃးၵေႃႈ ပဵၼ် RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ဝၼ်းမိူဝ်ႈၼႆႉ ယဝ်ႉၵေႃႈ ၶၢင်ယၢင်း AA ၸႃႉၵႂႃႇၸိူင်ႉၼႆ။ ပေႃးပဵၼ်ၶူဝ်းၶဵဝ်ဝၢၼ်ႈႁႆး TNLA ၶဝ် ၸိူဝ်းၼႆႉတႄႉ ပဵၼ်ၸုမ်းတဝ်ႁႂ်ႈၼမ်ႉၶုၼ်ႇလၢႆလၢႆၵူၺ်း။ ယွၼ်ႉမီးယိူင်းဢၢၼ်းလႄႈယိူင်းမၢႆ ႁႅင်းၵေႃႈဢေႇ ပႆႇဢဝ်တႅၵ်ႈၼိုင်ႈလႆႈၼႆႉ ပႆႇၸၼ် ၸၼ်ႉမၼ်းပၼ် မႃးတႅၵ်ႈၼိုင်ႈၼႆႉၵၼ် ပီႈၼွင်ႉႁူႉပၼ်ႁႅင်း။ ၵူၼ်းလူင်ၵေႃႉလႂ် ဢဝ်ၸႂ်သႂ်ႇသိုၵ်း၊ ၵူၼ်းလူင်ၵေႃႉလႂ် ႁၵ်ႉလုၵ်ႈၼွင်ႉ၊ ၵူၼ်းလူင်ၵေႃႉလႂ် မေႃၸူႉၵွင်ႈၸူႉၵၢင်ႇ ၶတ်းၸႂ်တႃႇၽႅၼ်ႇလိၼ်ဝၢၼ်ႈမိူင်းၼႆႉ ၵူၼ်းလူင်ၵေႃႉၼၼ်ႉ တေႁိူဝ်ႈႁိူင်းၶိုၼ်ႈယႂ်ႇ ယဝ်ႉၵေႃႈ တေဢွင်ႇပေႉလိုၼ်းသုတ်း။ ၵူၼ်းလူင်ၵေႃႉလႂ် ဢဝ်ၼႃႈႁိူၼ်းၸဝ်ႈၵဝ်ႇပဵၼ်ယႂ်ႇ၊ ဢဝ်လူတ်ႉဢဝ်ၵႃးၸဝ်ႈၵဝ်ႇပဵၼ်ယႂ်ႇ၊ ဢဝ်တီႈလိၼ်တီႈႁႆႈတီႈသူၼ်ၸဝ်ႈၼႃးၸဝ်ႈၵဝ်ႇပဵၼ်ယႂ်ႇ၊ ပွႆႇႁႂ်ႈလုၵ်ႈၼွင်ႉပႃႈတႂ်ႈၸဝ်ႈၵဝ်ႇၼၼ်ႉ ၵႃႉၶၢႆ မၢင်ၵေႃႉၵေႃႈမီးပေႃးတေတၢႆ မၢင်ၵေႃႉၵေႃႈၽၢၼ်။ ၸုမ်းလႂ်ၵေႃႈယဝ်ႉ ပေႃးပဵၼ်ၸိူင်ႉၼႆၼႆႉ ဢမ်ႇမီးတၢင်းၶိုၼ်ႈယႂ်ႇလႆႈ။ ၵႂႃႇၵႂႃႇမႃးမႃးၼႆႉ ဢမ်ႇၶုမ်းဢမ်ႇဢုပ်ႉၵၼ်လႆႈထႅင်ႈလူးၵွၼ်ႇ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ။ ဢၼ်လၢတ်ႈယူႇၼႆႉ တႃႇႁႂ်ႈတႆးပူၼ်ႉၸၢတ်ႈၶႃႈၵူၺ်း။ ပီႈၼွင်ႉႁူႉပၼ်ႁႅင်း ႁၵ်ႉၵူၼ်းလူင် ယႃႇပေယွင်ႈ ယႃႇပေဢၢမ်းၵူၼ်းလူင်။ ဢၼ်လႂ်ၽိတ်းထုၵ်ႇ လူဝ်ႇလႆႈႁတ်းၸီႉ၊ တေလႆႈၵႄႈလိတ်ႈ တေလႆႈမူၼ်ႉမႄး ၼင်ႇႁိုဝ်ႁဝ်းႁႃးတေဢမ်ႇတူၵ်းလွၵ်းပိူၼ်ႈၼၼ်ႉ ၼင်ႇႁိုဝ်ႁဝ်းႁႃးတေၵႂႃႇလႆႈၵႆၼႆႉ တေလႆႈႁၢင်ႈႁႅၼ်းဝႆႉ။ ငဝ်းလၢႆးဢမ်ႇသုၵ်ႉဢမ်ႇလိပ်း ဝၼ်းမိူဝ်ႈၼႆႉ ၽႂ်ၼိုၵ်းၽႂ်ထိူင်းၵေႃႈ တူၵ်းယဝ်ႉ လုတ်ႈယဝ်ႉ ႁၢမ်းယဝ်ႉ တိုဝ်ႉတၢင်း။ သိုပ်ႇသေၼႆႉ ႁဝ်းၶႃႈမႃးတူၺ်း ၶေႃႈထီႉသွင် ၵေႃႈလႆႈမႃးဢုပ်ႇလွင်ႈ ၸဝ်ႈႁၢၼ်ၸၢႆးသူႉ တႅမ်ႈလိၵ်ႈထိုင်ပေႃႈမႄႈၵူၼ်းမိူင်းၼႆႉ မၼ်းၸဝ်ႈတႅမ်ႈဝႃႈႁိုဝ်လၢႆလၢႆဢေႃႈ။ ထိုင်ပေႃႈမႄႈၵူၼ်းမိူင်း ၼႂ်းဢိူင်ႇဝၢၼ်ႈၸိင်း တူင်ႇဝဵင်းၼမ်ႉလၼ်ႈ တင်းသဵင်ႈ လွင်ႈတၢင်းပွင်ႇလႅင်းထိုင် ယၢမ်းလဵဝ်ပဵၼ်ၶၢဝ်းၽုၵ်ႇၶၢဝ်းသွမ်ႈ သူၸဝ်ႈသေ ႁဵတ်းဝၼ်းၵိၼ်လိူၼ် ႁဵတ်းလိူၼ်ၵိၼ်ပီ ၶႃႈလႄႈ။ ၽူၼ်ၵေႃႈႁႃတူၵ်းမႃးယဝ်ႉ ဢွၼ်ၵၼ်ၶဝ်ႈႁႃ ဝၢၼ်ႈၽႂ်သူၼ်မၼ်း ဢွၼ်ၵၼ်မႃးႁဵတ်းၵၢၼ်သူၼ်ၵၢၼ်ၼႃး သူၸဝ်ႈ လွတ်ႈလွတ်ႈလႅဝ်းလႅဝ်းသေၵမ်း။ ယူႇတီႈပႃႇတီႇတပ်ႉသိုၵ်းႁဝ်းၶႃႈ ၸိူဝ်းဢၼ်တူင်ႉၼိုင်ႁွတ်ႈၽႅဝ် မီးယူႇၼႂ်းဢိူင်ႇဝၢၼ်ႈၸိင်း တင်းသဵင်ႈၼၼ်ႉ တေဢမ်ႇပၼ်ၽေးသင် တေႃႇၵူၼ်းဝၢၼ်ႈၵူၼ်းမိူင်း ၽၵ်းၵႃႇလႃးလႃး။ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ တိုၼ်းဢမ်ႇမီးၶေႃႈသင်ႇလိုပ်ႈ ႁေႃႈၸႂ်ႉၽႂ်ၶၢႆႉပၢႆႈသေဝၢၼ်ႈလႃးလႃး။ ပေႃးလႆႈႁပ်ႉႁၼ်လိၵ်ႈၶႃႈႁဝ်းၶဝ် ဢၼ်တၢင်ႇၶိုၼ်ႈၾဵတ်ႉသ်ပုၵ်ႉ သုၼ်ႇတူဝ်ၼႆႉယဝ်ႉ ၸိုင် ယႃႇပေၵူဝ်ႁေသေ ၵုမ်ႇၶၢႆႉပၢႆႈ ဢဝ်ၵၢၼ်လဵင်ႉတွင်ႉ သူၸဝ်ႈလုတ်ႈႁၢမ်းၵႂႃႇ။ သူၸဝ်ႈႁွတ်ႈၽႅဝ်မီးယူႇတီႈလႂ် တၢင်းလႂ်ၵေႃႈ ၶိုၼ်းလၢတ်ႈၼႄၵၼ် ၵူႈၵေႃႉၵူႈတီႈ။ ဢွၼ်ၵၼ်ၶိုၼ်းပွၵ်ႈႁႃႁိူၼ်းၽႂ်မၼ်း မႃးႁႃႁဵတ်းၵၢၼ်ၽုၵ်ႇသွမ်ႈ သူၼ်ၶဝ်ႈၵၢပ်ႇသူၸဝ်ႈ ၸိူဝ်းၼၼ်ႉ ၶၼ်ၶၼ်ဝႆးဝႆးသေၵမ်း။ သူၸဝ်ႈပွၵ်ႈၶိုၼ်းႁိူၼ်း ႁဵတ်းၵၢၼ်ၽုၵ်ႇသွမ်ႈၽႂ်မၼ်းလႄႈ မီးမႃးပၼ်ႁႃၸိူင်ႉ မီးမႃးပၼ်ႁႃၸိုင် ပေႃးၵဵဝ်ႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လူဝ်ႇလႆႈၸွႆႈထႅမ်ၼၼ်ႉ ၵပ်းသိုပ်ႇလၢတ်ႈမႃးလႆႈတီႈမၢႆၾူၼ်းၵဝ်ၶႃႈ 0989731013 သေၵမ်း။ ၵဝ်ၶႃႈတေၸွႆႈထႅမ်ပၼ်ၵႂႃႇ ၵႃႈၼင်ႇပွင်ပဵၼ်ႁဵတ်းလႆႈၼၼ်ႉယူႇၶႃႈ။ ၼပ်ႉထိုဝ် ထိုင်ၵူႈၵေႃႉၵူႈၸဝ်ႈ ၸၢႆးသူႉ ၸဝ်ႈသိုၵ်း ၸူဝ်ႈၶၢဝ်းထုင်ႉဝၢၼ်ႈၸိင်း ပီ 2021 ၼီႈ လိူၼ်မေႇ 31 ဝၼ်း ၸဝ်ႈႁၢၼ်ၸၢႆးသူႉ ၽူတ်ႉသ်တၢင်ႇမိူဝ်ႈၼႆႉ ဢၼ်ပီႈၼွင်ႉၶဝ်လႆႈယိၼ်းၵႂႃႇ ဝၢၼ်ႈၸိင်းၼႆႉ ဢၼ် SSPP တိုတ်ႉၸၼ်လူင်တၢဝ်း ႁွတ်ႈထိုင်မႃးလႆႈၼၼ်ႉ တေဢမ်ႇပၼ်တူတ်ႈပၼ်တၢမ်ႇ တေဢမ်ႇပၼ်ၽေးၶဵၼ် တေႃႇပေႃႈမႄႈၵူၼ်းမိူင်းလႃးလႃး။ ၸွမ်းၼင်ႇပွင်ပဵၼ်လႆႈၸႃႉၵႂႃႇၸိူဝ်းၼႆႉ ၵေႃႈလႆႈၶတ်းၸႂ်သေလႄႈ ၸွႆႈပႃး။ မိူဝ်ႈလဵဝ် ၽႃႉၽူၼ်ၵေႃႈတူၵ်းလူင်းမႃး ပဵၼ်ၶၢဝ်းၽုၵ်ႇၶၢဝ်းသွမ်ႈၵႃႈ ဢၼ်ၸဝ်ႈႁၢၼ်ၸၢႆးသူႉၶႂ်ႈဝႃႈ ပီႈၼွင်ႉႁူႉပၼ်ႁႅင်း သင်ၸိူဝ်ႉဝႃႈ ၵႅတ်ႇၶႄႁႄႉၵင်ႈ လႆႈလီလီ လွတ်ႈလွတ်ႈလႅဝ်းလႅဝ်း မိူၼ်ၼင်ႇၸဝ်ႈႁၢၼ်ၸၢႆးသူႉဝႃႈၼၼ်ႉၼႆႉ ပဵၼ်ၽွၼ်းလီယူႇ။ ပေႃးမၢၼ်ႈၶဝ်ႈမႃးၼႆ ႁဝ်းတေၶႄႉၵင်ႈပၼ်ၵူၼ်းမိူင်းၸိူင်ႉႁိုဝ်။ TNLA ၶဝ်မႃးၵဵပ်းၶွၼ်ႇၶီႈၼဵၵ်းတဵၵ်းတဵင်ၸိူဝ်းၼႆႉ ႁဝ်းတေႁႃလၢႆးၵႅတ်ႇၶႄၸိူင်ႉႁိုဝ်။ သိုၵ်းၶၢင်ၵေႃႈ တေႃႇၼင်ႇၼၼ်။ ဢမ်ႇၼၼ်ၵေႃႈ SSPP ၸႂ်ႉၵူၼ်းမိူင်းပွၵ်ႈႁိူၼ်းၶိုၼ်းသေလႄႈ ၽုၵ်ႇသွမ်ႈ ႁဵတ်းႁႆႈႁဵတ်းသူၼ်ႁဵတ်းၼႃး ၵူဝ်ၵူၼ်းမိူင်းဢမ်ႇမီးၶဝ်ႈမီးငိုၼ်းသေလႄႈ သၢင်ႈၶွၼ်ႇမႃးပၼ်ႁႃႉၼႆ ၸိူဝ်းၼႆႉ တေလႆႈဝူၼ်ႉ တေလႆႈထတ်းဢႃႈ။ ပႃႇတီႇမႂ်ႇသုင်ၸိုင်ႈတႆး ၶွတ်ႇၽွတ်ႈၼႆႉၵေႃႈဝႃႈ 64 တႄႇမိူဝ်ႈႁဝ်းႁႃးပႆႇၵိူတ်ႇ ၸဝ်ႈႁၢၼ်ၸၢႆးသူႉၵေႃႈ ပႆႇလႅပ်ႈၵိူတ်ႇမိူၼ်ၵၼ်ၼႆႉ။ ၵွပ်ႈၼၼ် 56 ပီ ပီၼႆႉ ႁဵတ်းသင်လႄႈ တိုၵ်ႉမႃးႁဵတ်းလီဢဝ်ၵူၺ်း။ ဢွၼ်တၢင်းၼႆႉ ႁဵတ်းသင်လႄႈဢမ်ႇႁဵတ်း၊ ႁဵတ်းလီၼႂ်းဝၢၼ်ႈၼႂ်းဢိူင်ႇဢမ်ႇယဝ်ႉ၊ တေလႆႈႁဵတ်းလီတႃႇၽႅၼ်ႇလိၼ်ဝၢၼ်ႈမိူင်း ၽႅၼ်ႇလိၼ်တႆး 62,500 လွၵ်းမႆး။ ၽူႈၶဵၼ်တႆးပဵၼ်ၵေႃႉလႂ် ဝၢၼ်ႈမိူင်းႁဝ်းတေလႆႈပူၵ်းပွင်ၸိူင်ႉႁိုဝ်။ ႁႂ်ႈပဵၼ်ၽွၼ်းလီတႃႇၵူၼ်းတင်းၼမ် လၢတ်ႈတႃႇၵူၼ်းတင်းမိူင်း ႁႂ်ႈၵတ်းယဵၼ်လႆႈလွတ်ႈၽေးၶဵၼ် ဢၼ်ၼၼ်ႉၵူၺ်း ၵူၼ်းမိူင်းၶႂ်ႈလႆႈ။ ဢမ်ႇၸႂ်ႈဝႃႈ ႁဵတ်းႁႆႈႁဵတ်းသူၼ်ၵႂႃႇ ၸူးၵႅပ်ႉဢၼ်ၵမ်းၼိုင်ႈ တႃႇဢဝ်ဝႆႉသၢင်ႈၶွၼ်ႇ။ ဢၼ်ၸဝ်ႈႁဝ်းႁူင်ႇယႂ်ႇ ပၼ်ၵတိသၸ်ႉၸႃႇႁႃႉ တေပၼ်ၵူၼ်းမိူင်းလွတ်ႈလွတ်ႈလႅဝ်းလႅဝ်းႁိုဝ် ၸိူဝ်းၼႆႉ ၼမ်ႉၸႂ် သင်ၸိူဝ်ႉဝႃႈ ၸိုၼ်ႈသႂ်ဢမ်ႇၶုၼ်ႇ တႄႉယူႇပေႃးၼႆ ယုၵ်ႉယွင်ႈဢဝ်ၵုင်ႇမုၼ် ဢၼ်ၵူၼ်းမိူင်းတေလႆႈၽွၼ်းလီ ဝၼ်းမိူဝ်ႈၼႆႉ ယွၼ်းတူင်ႉတၵ်ႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ လူၺ်ႈၶၢဝ်ႇလိုၼ်းသုတ်းၵေႃႈ ၽိုၼ်လိၵ်ႈၶွင်ၸဝ်ႈသိုၵ်းၸၢႆးသူႉ ဢမ်ႇၸႂ်ႈၸဝ်ႈႁၢၼ်ၼႃႇ ၸဝ်ႈသိုၵ်း ၸဝ်ႈတႅမ်ႈဝႆႉ။ မႂ်ႇသုင်ၶႃႈ။